မႂ်ႇသုင်ၶႃႈ။ မိူဝ်ႈၼႆႉ ထိုင်မႃးတွၼ်ႈသွၼ်လိၵ်ႈတႆး ၸဵဝ်းမေႃဝႆး တွၼ်ႈ 59 တူဝ်ၽႅတ်းသဵင်ၶၢတ်ႇ ပ ၽႅတ်း ၵူၺ်းၼင်ႇၵဝ်ႇၶႃႈ။ မိူဝ်ႈပူၼ်ႉၵႂႃႇၼၼ်ႉ ပဵၼ်တၢင်ႇလၢႆလၢႆ ၵမ်းၼႆႉပဵၼ် ဢေ တၢင်ႇၶႃႈၼေႃႈ။ ၵ ဢေ တၢင်ႇ ပ ၽႅတ်း မၼ်းဢွၵ်ႇသဵင်ၸိူင်ႉႁိုဝ်ၼႆ ႁဝ်းမႃးဝႃႈၸွမ်းၵၼ်ၶႃႈ။ ၵ ဢေ တၢင်ႇ ပ ၽႅတ်း ၵဵပ်၊ ၵ ဢေ တၢင်ႇ ပ ၽႅတ်း ယၵ်း ၵဵပ်ႇ၊ ၵ ဢေ တၢင်ႇ ပ ၽႅတ်း ယၵ်းၸမ်ႈ ၵဵပ်ႈ၊ ၵ ဢေ တၢင်ႇ ပ ၽႅတ်း ၸမ်ႈၼႃႈ ၵဵပ်း၊ ၵ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ၵဵပ်ႉ၊ ၵ ဢေ တၢင်ႇ ပ ၽႅတ်း ယၵ်းၶိုၼ်ႈ ၵဵပ်ႊ။ ၵဵပ် ၵဵပ်ႇ ၵဵပ်ႈ ၵဵပ်း ၵဵပ်ႉ ၵဵပ်ႊ။ ၶ ဢေ တၢင်ႇ ပ ၽႅတ်း ၶဵပ်၊ ၶ ဢေ တၢင်ႇ ပ ၽႅတ်း ယၵ်း ၶဵပ်ႇ၊ ၶ ဢေ တၢင်ႇ ပ ၽႅတ်း ယၵ်းၸမ်ႈ ၶဵပ်ႈ၊ ၶ ဢေ တၢင်ႇ ပ ၽႅတ်း ၸမ်ႈၼႃႈ ၶဵပ်း၊ ၶ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ၶဵပ်ႉ၊ ၶ ဢေ တၢင်ႇ ပ ၽႅတ်း ယၵ်းၶိုၼ်ႈ ၶဵပ်ႊ။ ၶဵပ် ၶဵပ်ႇ ၶဵပ်ႈ ၶဵပ်း ၶဵပ်ႉ ၶဵပ်ႊ။ င ဢေ တၢင်ႇ ပ ၽႅတ်း ငဵပ်၊ င ဢေ တၢင်ႇ ပ ၽႅတ်း ယၵ်း ငဵပ်ႇ၊ င ဢေ တၢင်ႇ ပ ၽႅတ်း ယၵ်းၸမ်ႈ ငဵပ်ႈ၊ င ဢေ တၢင်ႇ ပ ၽႅတ်း ၸမ်ႈၼႃႈ ငဵပ်း၊ င ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ငဵပ်ႉ၊ င ဢေ တၢင်ႇ ပ ၽႅတ်း ယၵ်းၶိုၼ်ႈ ငဵပ်ႊ။ ငဵပ် ငဵပ်ႇ ငဵပ်ႈ ငဵပ်း ငဵပ်ႉ ငဵပ်ႊ။ တ ဢေ တၢင်ႇ ပ ၽႅတ်း တဵပ်၊ တ ဢေ တၢင်ႇ ပ ၽႅတ်း ယၵ်း တဵပ်ႇ။ ႁဝ်းၶၢမ်ႈလူင်းမႃးၶႃႈၼေႃႈ။ တ ဢေ တၢင်ႇ ပ ၽႅတ်း ယၵ်းၸမ်ႈ တဵပ်ႈ၊ တ ဢေ တၢင်ႇ ပ ၽႅတ်း ၸမ်ႈၼႃႈ တဵပ်း၊ တ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ တဵပ်ႉ၊ တ ဢေ တၢင်ႇ ပ ၽႅတ်း ယၵ်းၶိုၼ်ႈ တဵပ်ႊ။ တဵပ် တဵပ်ႇ တဵပ်ႈ တဵပ်း တဵပ်ႉ တဵပ်ႊ။ ပေႃးယဝ်ႉ ၶိုၼ်းၶၢမ်ႈလူင်းမႃးထႅင်ႈ။ ဢ ဢေ တၢင်ႇ ပ ၽႅတ်း ဢဵပ်၊ ဢ ဢေ တၢင်ႇ ပ ၽႅတ်း ယၵ်း ဢဵပ်ႇ၊ ဢ ဢေ တၢင်ႇ ပ ၽႅတ်း ယၵ်းၸမ်ႈ ဢဵပ်ႈ၊ ဢ ဢေ တၢင်ႇ ပ ၽႅတ်း ၸမ်ႈၼႃႈ ဢဵပ်း၊ ဢ ဢေ တၢင်ႇ ပ ၽႅတ်း ၸမ်ႈတႂ်ႈ ဢဵပ်ႉ၊ ဢ ဢေ တၢင်ႇ ပ ၽႅတ်း ယၵ်းၶိုၼ်ႈ ဢဵပ်ႊ။ ဢဵပ် ဢဵပ်ႇ ဢဵပ်ႈ ဢဵပ်း ဢဵပ်ႉ ဢဵပ်ႊ ၼႆၼေႃႈ။ ဢေႃႈၶႃႈ ပေႃးတေပဵၼ်ၶေႃႈဝႃႈ ၵ တေႃႇထိုင် ဢ ၼႆႉ မၼ်းၸဵတ်း 59 တူဝ်ၶႃႈ။ ဢေႃႈၶႃႈ ၼႆႉမႃးတူၺ်းၶႅပ်းႁၢင်ႈမၼ်းၶႃႈၼေႃႈ။ ၼႆႉပဵၼ်ၶႅပ်းႁၢင်ႈ ႁဵပ်းၶႃႈၼေႃႈ။ ႁဵပ်း ႁဵပ်းၼႆႉ ႁဵတ်းႁိုဝ် လေႃးတူဝ်မၼ်းလႃႇၼႆ ႁ ဢေ တၢင်ႇ ပ ၽႅတ်း ၸမ်ႈၼႃႈ ႁဵပ် ၼႆ ၸိူင်ႉၼႆလေႃးၶႃႈ။ မႃးလူတူၺ်းတွၼ်ႈပိုၼ်ႉၽူႈမၼ်း။ ယ သရႃႇ ယၵ်း ယႃႇ၊ ၵ ဢေ တၢင်ႇ ပ ၽႅတ်း ၸမ်ႈၼႃႈ ၵဵပ်း၊ ယႃႇၵဵပ်း၊ မ ၵႆႇၶိုၼ်း ၸမ်ႈတႂ်ႈ မႆႉ၊ ယႃႇၵဵပ်းမႆႉ၊ လ ဢေ တၢင်ႇ ပ ၽႅတ်း လႅမ်၊ ယႃႇၵဵပ်းမႆႉလႅမ်၊ ၼ ဢေ တၢင်ႇ ပ ၽႅတ်း ၸမ်ႈၼႃႈ ၼဵပ်း၊ သ ၵၢင်ႇၵိင်း ယၵ်း သႂ်ႇ၊ ၼဵပ်းသႂ်ႇ၊ ၼ တိတ်းသွင်တၢင်ႇ ဝ ၽႅတ်း ၼိူဝ်၊ ၼဵပ်းသႂ်ႇၼိူဝ်၊ ယ တိတ်းသွင်တၢင်ႇ ဝ ၽႅတ်း ယၵ်းၸမ်ႈ ယိူဝ်ႈ၊ ၼဵပ်းသႂ်ႇၼိူဝ်ယိူဝ်ႈ၊ ၵ တိတ်းသွင် ဝ ၽႅတ်း ၵူဝ်၊ ၵ ၵႂၢႆႇသရႃႇ ၵ ၵႂၢႆႇ ဢႃ ပွတ်း ၵႆႇၶိုၼ်း ၸမ်ႈၼႃႈ ၵႂၢႆး၊ ၵူဝ်ၵႂၢႆး၊ ၵ ၵႂၢႆႇသရႃႇ ယၵ်း ၵႂႃႇ၊ ၵူဝ်ၵႂၢႆးၵႂႃႇ၊ ယ ဢေ တၢင်ႇ ပ ၽႅတ်း ယၵ်း ယဵပ်ႇ၊ ၵူဝ်ၵႂၢႆးၵႂႃႇယဵပ်ႇ၊ လ ဢေ တၢင်ႇ ပ ၽႅတ်း ယၵ်းၸမ်ႈ လဵပ်ႈ၊ ၵ ၵႂၢႆႇသရႃႇ ယၵ်း ၵႂႃႇ၊ လဵပ်ႈၵႂႃႇ၊ လ ဢေ တၢင်ႇ ပ ၽႅတ်း ယၵ်းၸမ်ႈ လဵပ်ႈ၊ မ သရႃႇ ၸမ်ႈၼႃႈ မႃး၊ လဵပ်ႈၵႂႃႇလဵပ်ႈမႃး၊ တ တၢင်ႇ ၼ ၽႅတ်း တိၼ်၊ ဢေ သရႃႇ တ တေ၊ တိၼ်တေ၊ ၸ ဢေ တၢင်ႇ ပ ၽႅတ်း ၸမ်ႈၼႃႈ ၸဵပ်း၊ တိၼ်တေၸဵပ်း၊ ဢ တိတ်းသွင်တၢင်ႇ ဝ ၽႅတ်း ယၵ်းၸမ်ႈ ဢိူဝ်ႈ၊ တိၼ်တေၸဵပ်းဢိူဝ်ႈ။ ယႃႇၵဵပ်းမႆႉလႅမ်၊ ၼဵပ်းသႂ်ႇၼိူဝ်ယိူဝ်ႈ၊ ၵူဝ်ၵႂၢႆးၵႂႃႇယဵပ်ႇ၊ လဵပ်ႈၵႂႃႇလဵပ်ႈမႃး၊ တိၼ်တေၸဵပ်းဢိူဝ်ႈ။ ဢေႃႈၶႃႈ တွၼ်ႈၽိုၵ်းလူမၼ်းၵေႃႈ မီးၶႃႈၼႆၶႃႈၼေႃႈ။ တွၼ်ႈ 59 ၼႆႉ သုတ်းယဝ်ႉတီႈၼႆႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 60 ၶႃႈ။ မႂ်ႇသုင်ၶႃႈ။